ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးသွၼ်ၼႂ်းၵေႃႉၶဝ် ၸိူဝ်းဢၼ်ႁဵတ်းဝီႇတီႇဢူဝ်ႇလူင်းၼႂ်းၾဵတ်ႉပုၵ်ႉၼၼ်ႉၶႃႈၼေႃႈ။ မိူဝ်ႈတီႈၸဝ်ႈႁဝ်းႁဵတ်းထၢႆႇမႃးလႄႈ မၼ်းၸႅင်ႈယူႇၼႆၶႃႈၼေႃႈ။ ပေႃးမိူဝ်ႈႁဝ်းၶႃႈတႅၵ်ႇၽၢႆႇမၼ်းမႃးလႄႈ မၼ်းၸႅင်ႈယူႇၼႆ ပေႃးမိူဝ်ႈႁဝ်းၵႂႃႇလူင်းၼႂ်းၾဵတ်ႉပုၵ်ႉဝႃႈ ၶႅပ်းႁၢင်ႈႁဝ်းၶႃႈ ဢဝ်လူင်းၼႂ်းၾဵတ်ႉပုၵ်ႉ မၼ်းဢမ်ႇၸႅင်ႈ မၼ်းပဵၼ်သင်ၼႆၶႃႈၼေႃႈ။ ႁဝ်းၶႃႈတူၺ်းလွၵ်းလၢႆးႁဵတ်းမၼ်းၶႃႈ ဝႃႈမၼ်းမႃးၸၢၵ်ႇဢီႈသင် ဝႃႈတေလႆႈႁဵတ်းၸိူင်ႉႁိုဝ်ၵႄႈၼႆၶႃႈၼေႃႈ။ တဵၵ်းၶဝ်ႈတီႈၼႂ်းၾဵတ်ႉပုၵ်ႉၶႃႈၼေႃႈ။ ဢေႃႈၶႃႈ ပေႃးမိူဝ်ႈၶႃႈတဵၵ်းၶဝ်ႈမႃးၼႂ်းၾဵတ်ႉပုၵ်ႉၶဝ်ယဝ်ႉၼႆ ႁႂ်ႈၵေႃႉၶဝ်တဵၵ်းၵႂႃႇပၼ်တီႈတၢင်းၼႆႉၶႃႈၼေႃႈ။ တၢင်းၼႆႉၶႃႈ ယဝ်ႉၵေႃႈ ႁႂ်ႈၵေႃႉၶဝ်လိူၼ်ႈႁႂ်ႈၼႆၶိုၼ်းၶႃႈၼေႃႈ။ ပေႃးလိူၼ်ႈၶိုၼ်ႈယဝ်ႉၼႆ ႁႂ်ႈၵေႃႉၶဝ်မႃးတဵၵ်းပၼ်တီႈၼႆႉၶႃႈၼေႃႈ။ ၵၢၼ်တင်ႈၶႃႈလႄႈ ၵႂၢမ်းပဵၼ်သုၼ်ႇတူဝ်ၼႆႉၶႃႈ။ တဵၵ်းၶဝ်ႈတီႈၼႆႉၶႃႈၼေႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ်မႃးတဵၵ်းၵၢၼ်တင်ႈၶႃႈၼႆႉၶႃႈ။ ပေႃးမႃးၼၼ်ႉၼႆယဝ်ႉၼႆ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈႁႂ်ႈၼႆၶႃႈၼေႃႈ။ ၵေႃႉၶဝ်တေလႆႈႁၼ်တူဝ်ၼႆႉၶႃႈ။ တဵၵ်းၶဝ်ႈပၼ်တီႈၼႆႉၶႃႈ။ ပေႃးယဝ်ႉယဝ်ႉၼႆ တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼႆႉၼႆႉၶႃႈၼေႃႈ။ ၵၢၼ်ဢပ်ႉလူတ်ႇဝီႇတီႇဢူဝ်ႇ သၢမ်မိတိၼႆႉၶႃႈၼေႃႈ။ မီးသွင်ဢၼ်ၼႆႉၶႃႈၼေႃႈ။ မၼ်းလႆႈပိၵ်ႉၼႆႉၶႃႈၼေႃႈ။ တီႈၼႆႈ သၢမ်မိတိၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးၸိူင်ႉၼႆၶႃႈၼေႃႈ ၵေႃႈတေလႆႈႁၼ် ၵၢၼ်ဢပ်ႉလူတ်ႇဝီႇတီႇဢူဝ်ႇ ပႅပ်ႇ HD ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ ၼႂ်းရုပ်ႈၽၢပ်ႈၼႆႉၶႃႈၼေႃႈ။ တၢင်းၼိူဝ်ၼႆႉ တၢင်းတႂ်ႈၼႆႉ ပဵၼ်ၶႅပ်းႁၢင်ႈ၊ တၢင်းၼိူဝ်ၼႆႉ ပဵၼ်ဝီႇတီႇဢူဝ်ႇၶႃႈၼေႃႈ။ ႁႂ်ႈၶဝ်မႃးပိုတ်ႇမၼ်းႁႂ်ႈၼႆၶႃႈ။ ပိုတ်ႇႁႂ်ႈၼႆၶႃႈၼေႃႈ။ ပေႃးပိုတ်ႇယဝ်ႉၼႆ ႁႂ်ႈၵေႃႉၶဝ် တဵၵ်းဢွၵ်ႇၶိုၼ်းၶႃႈ။ တဵၵ်းဢွၵ်ႇၶိုၼ်းႁႂ်ႈၼႆၶႃႈၼေႃႈ။ ပေႃးမိူဝ်ႈႁႂ်ႈၵေႃႉၶဝ်တဵၵ်းဢွၵ်ႇၵႂႃႇၼၼ်ႉၼႆ ႁႂ်ႈၵေႃႉၶဝ်မႃးၼဵပ်းပတ်ႉပႅတ်ႈႁႂ်ႈၼႆၶႃႈၼေႃႈ။ ၵေႃႈႁဵတ်းၼႆၶႃႈ။ မိူဝ်ႈၸိူင်ႉၼၼ်ယဝ်ႉၼႆ ႁႂ်ႈၵေႃႉၶဝ် ပႂ်ႉပၼ်ဢိတ်းၼိုင်ႈၶႃႈၼေႃႈ။ ပေႃးမိူဝ်ႈၸိူင်ႉၼၼ်ၼႃႇၼႆ ႁဝ်းၶႃႈတဵၵ်းၶဝ်ႈၶိုၼ်းၼႆ ပေႃးမိူဝ်ႈႁဝ်းၶႃႈၵႂႃႇတူၺ်းဝီႇတီႇဢူဝ်ႇၼၼ်ႉၼႆ ဝႃႈတေဢမ်ႇလႆႈၸႅင်ႈႁႃႉ ဢမ်ႇၸႅင်ႈႁႃႉၼႆၶႃႈၼေႃႈ။ ႁဝ်းၶႃႈ ပႂ်ႉၵႂႃႇႁဵတ်းၸွမ်းၵၼ်ၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈတီႈၼႆႈၶႃႈ။ တဵၵ်းၶဝ်ႈဝီႇတီႇဢူဝ်ႇႁဝ်းၼႃႇၶႃႈၼေႃႈ။ ၼႆႉၶႃႈ ပႂ်ႉၵမ်းၼိုင်ႈၶႃႈၼေႃႈ။ ႁဝ်းတေမႃးဢဝ်ဝီႇတီႇဢူဝ်ႇၼႆႉၶႃႈၼေႃႈ။ ပေႃးမိူဝ်ႈတူၺ်းၸိူင်ႉၼႆ မၼ်းတေဢမ်ႇၸႅင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးလဵၵ်ႉပၼ်တီႈမၢၵ်ႇလေႃႉၼႆႉၶႃႈၼေႃႈ။ မႃးလဵၵ်ႉပၼ်မၢၵ်ႇလေႃႉတီႈၼႆႈၶႃႈ။ ပေႃးၶိုၼ်ႈမႃးမၢၵ်ႇလေႃႉၸိူင်ႉၼႆယဝ်ႉၼႆ ၵေႃႈၶႃႈတေလႆႈႁၼ်ၼႆႉၶႃႈၼေႃႈ။ ၶုၼ်ႇၽၢပ်ႈၼႆႉၶႃႈၼေႃႈ။ ၶႃႈလႆႈၶုၼ်ႇၽၢပ်ႈၼႆႉၶႃႈ တီႈၼႆႈၶႃႈ။ ဢၼ်ၼၼ်ႉ မၼ်းတေႁႂ်ႈၵေႃႉမႃးတဵၵ်းတီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ မၼ်းမီးတီႈၸိူင်ႉၼႆၼႆ မၼ်းတေမူဝ်းၶႃႈၼေႃႈ။ ပေႃးဝႃႈမီးၸိူင်ႉၼႆ တေမူဝ်းၶႃႈ။ ဢဝ်ၶႃႈမႃးတဵၵ်းပၼ်တီႈၼႆႈၶႃႈၼေႃႈ။ တီႈ 700 MB ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၼႅတ်ႉႁဝ်းႁႅင်းမၼ်းၶႅမ်ႉၼႆၵေႃႈ မၼ်းတေၶိုၼ်ႈသုင်ၶႃႈၼေႃႈ။ ၼႆႉၶႃႈ မၼ်းတဵၵ်းပၼ်ၼႆ မၼ်းတေၼႃႈ မၼ်းတေပၢင်ႇသႂ်ႇၶိုၼ်ႈၶႃႈ။ ဢဝ်ၶႃႈ တူၺ်းၵေႃႈ မၼ်းတေႁၢင်ႈလီတႃ မၼ်းၶႅမ်ႉမႃးၼၼ်ႉၶႃႈၼႃႇၼေႃႈ။ ၸိူင်ႉၸိူဝ်းၶဝ်ၵဵပ်းၶလိပ်ႉလီလီၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်ၶႃႈ။ ၸၢႆးၼုမ်ႇၶူဝ်းသႅမ်ၶႃႈ။ မႂ်ႇသုင်ၶႃႈ။